မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈမီးၶၢဝ်ႇငၢဝ်းလီလီ မႃးလၢတ်ႈၼႄ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ ၸုမ်းၶဵဝ်းသီး ဢၼ်ပဵၼ်ၸဝ်ႈၶွင်ၸုမ်း မၼ်းၸိူင်ႉၼင်ႇ ထွတ်ႉပူႇလီႇၼၼ်ႉၼႆၶႃႈၼေႃႈ လႆႈတႅပ်းတတ်းသဵၼ်ႈၸႂ် လိုပ်ႈဢၼ်ပဵၼ် ၽူႈၸတ်းၵၢၼ်ၸုမ်း တီႈမီးၸိုဝ်ႈဝႃႈ ၵရေႇႁႅမ်ႇ ပွတ်ႉတႃႇၼၼ်ႉ ဢွၵ်ႇယဝ်ႉၼႆၶႃႈၼေႃႈ။ ဝၢႆးသေ ၸုမ်းၶဵဝ်းသီး သုမ်းပၼ် ဢႅတ်ႉသတၼ်ႇဝီးလႃး ၵႂႃႇ 0-2 မိူဝ်ႈဝၼ်းသဝ် တီႈပူၼ်ႉမႃးၼၼ်ႉၼႆၶႃႈၼေႃႈ။ ၵေႃႈ ဢၼ်ပဵၼ် ထွတ်ႉပူႇလီႇ ၸဝ်ႈၶွင်ၸုမ်းၶဵဝ်းသီးၵေႃႈ တႅပ်းတတ်းသဵၼ်ႈၸႂ် ပူတ်းဢၼ်ပဵၼ် ၽူႈၸတ်းၵၢၼ်ၸုမ်း မိူၼ်ၸိူင်ႉၼင်ႇ ၵရေႇႁႅမ်ႇ ပွတ်ႉတႃႇ ဢွၵ်ႇယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉႁႃတူဝ်တၢႆတူဝ်တႅၼ်း ပုၼ်ႈတႃႇတေမႃးတႅၼ်းတီႈ ၵရေႇႁႅမ်ႇ ပွတ်ႉတႃႇယူႇၼႆၶႃႈၼေႃႈ။ ၵေႃႈမီးဝႆႉသၢမ်ၵေႃႉၼႆၶႃႈၼေႃႈ။ ၵေႃႉထီႉၼိုင်ႈၼႆၶႃႈၼေႃႈ ၵေႃႈပဵၼ် ၸူႇလီႇယၼ်ႇ ၼႃႇၵႅတ်ႉသမၼ်ႇ ဢၼ်ပဵၼ်ၽူႈၸတ်းၵၢၼ်ၸုမ်း ပၢႆႇယၢၼ်ႇမိဝ်းၼိၵ်ႉ ၵေႃႉၵဝ်ႇၼၼ်ႉၼႆၶႃႈၼေႃႈ ဢၼ်ထုၵ်ႇလိုပ်ႈဢွၵ်ႇ မိူဝ်ႈလိူၼ်ပူၼ်ႉပုၼ်ႉၼႆၶႃႈၼေႃႈ။ ၵေႃႉထီႉသွင်ၵေႃႈပဵၼ် ပူႇၶျႅတ်ႉတီႇၼူဝ်ႇၼႆၶႃႈၼေႃႈ ဢၼ်ပဵၼ်ၸဝ်ႈၶွင်ၸုမ်း ဢၼ်ပဵၼ်ၽူႈၸတ်းၵၢၼ်ၸုမ်း PSG ၵေႃႉၵဝ်ႇၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပႆႇမီးၵၢၼ်ၼႆၶႃႈၼေႃႈ။ ၵေႃႉထီႉသၢမ်ၼၼ်ႉၵေႃႈပဵၼ် လုၺ်ႇ ဢဵၼ်ႇရိၵေးၼႆၶႃႈၼေႃႈ ဢၼ်ပဵၼ်ၽူႈၸတ်းၵၢၼ်ၸုမ်းတင်း ပႃႇသေႇလူဝ်ႇၼႃႇ တင်းၸၼ်ႉၸိုင်ႈမိူင်းသပဵၼ်ႇၼႆၶႃႈၼေႃႈ။ ၵေႃႉၼႆႉၵေႃႈ ပႆႇမီးၵၢၼ်ၼႆၶႃႈၼေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် တီႈပဵၼ်ၽူႈပၼ်ႁႅင်းၶဵဝ်းသီးၼၼ်ႉ ၵႄႈၵေႃႉလႂ်ၼႆၵေႃႈ ၶဝ်ႈမႃးၶွမ်းမႅၼ်ႉမွၵ်ႇၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇမႂ်ႇမႂ်ႇၶႃႈ ဢဝ်မႃးလၢတ်ႈၼႄ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ။